ၵူၼ်းတိုၵ်းသုင်သုတ်း တီႈၵုင်းထဵပ်ႈ တေၵႂႃႇဢႅဝ်ႇလႄႇ တီႈတိုၵ်းမႁႃႇၼၶွၼ်းၶႃႈဢေႃႈ။ ၼႆႉၵေႃႈ တေမီးယူႇ 79 ၸၼ်ႉၶႃႈ။ တေလႆႈဝႃႈ သုင်တႄႉသုင်ဝႃႈလႄႈ သုင်လိူဝ်သေပိူၼ်ႈ တီႈၼႂ်းမိူင်းထႆးၶႃႈ။ မႃးၽႅဝ်ဝႆႉတီႈတိုၵ်းဢၼ်သုင်သေပိူၼ်ႈ တီႈၼႂ်းမိူင်းထႆးၼႆႉၶႃႈ။ ဢၼ်ၼႆႉၵေႃႈ တေၶိုၼ်းၶဝ်ႈၵႂႃႇသိုဝ်ႉဝႂ်မၼ်းၶႃႈ။ ၵူၼ်းလူင်ၼႆႉၵေႃႈ တေတူၵ်းယူႇ ၼိုင်ႈၵေႃႉၼႆႉ 880 ငိုၼ်းထႆးၶႃႈ။ ၶဝ်ၵေႃႈတေမႃးၸႅတ်ႈထူင်ႁဝ်းႁႄႉၵေႃႈၼႆ ၶဝ်တေမႃးထၢႆႇၶႅပ်းႁၢင်ႈပၼ်ႁဝ်း တီႈမၢႆတွင်း တွၼ်ႈတႃႇပေႃးႁဝ်းဢွၵ်ႇမႃးယဝ်ႉ တေႁဵတ်းပၼ်ႁဝ်းၶႅပ်းႁၢင်ႈမၢႆတွင်း ၸိူင်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်ယူႇ လိပ်ႉၶႃႈၼႄႇ။ လိပ်ႉၶႃႈၼႆႉၵေႃႈ တေပဵၼ်ဢၼ်ၶိုတ်းၵၢပ်ႈတႄႉတႄႉလႄႈၼႄႇ ဢမ်ႇႁမ်ႉပႆႇယၢမ်ႈၶီႇလိပ်ႉၸိူင်ႉၼႆမႃး မိူဝ်ႈဢွၼ်တၢင်း။ လိပ်ႉဢၼ်ၼႆႉၼႆႉ တေၶိုၼ်ႈၵႂႃႇထိုင် 74 ၸၼ်ႉ ႁႄႉၵေႃႈ 50 သၵၢၼ်ႉၵူၺ်းၶႃႈဢေႃႈ။ တႄႉတႄႉမၼ်းတႄႉၵေႃႈ တေမီး 79 ၸၼ်ႉၵူၺ်းၵႃႈ တေလႆႈၶိုၼ်ႈပႆတၢင်းၶိုၼ်ႈၵႂႃႇထႅင်ႈ ႁႂ်ႈႁဝ်းၶႃႈတူၺ်းတၢင်းႁၢင်ႈလီမိူင်းၵႂႃႇထႅင်ႈ ၸိူင်ႉၼႆၶႃႈဢေႃႈ။ ၵမ်းဢႅၼ်ႇၵူၺ်းၵေႃႈ ထိုင်ၼိူဝ်ၼႆႉယဝ်ႉဝႃႈ ဢူဝ်ႈ ၸႂ်ႁိူတ်ႇ။ ယိပ်း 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 ဢလူဝ်း လူဝ်း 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 လူဝ်း။ ၵႃႈတီႈလႂ်ၵေႃႈ မၼ်းသုင်ၼႃႇလႃႈၶႃႈ ၸႂ်ပေႃးၵိူတ်ႇလႃႈ ၼႆႉ သုင်ဢႃႉ သုင်ဢႃႉ။ ဢႃႇ လႃႇ လူဝ်း တႃပလၢႆးၶႃႈ။ ဢေႃႈ ႁဝ်းၶႃႈ ထိုင်ၸၼ်ႉ 74 ယဝ်ႉၼႆ ၶဝ်တေၶိုၼ်းႁႂ်ႈႁဝ်းၶႃႈ ၶီႇလိပ်ႉ ဢၼ်ပဵၼ်မၢၼ်ႇၼႆႉၵေႃႈ ၶိုၼ်ႈၵေႃႈလႆႈ ဢမ်ႇၸိုင်ၵေႃႈ ပႆတၢင်းၶိုၼ်ႈဢဝ်ၵေႃႈလႆႈၶႃႈ တေႃႇထိုင်ၸၼ်ႉ 79 ၶႃႈ။ ဢၼ်ၼႆႉၵေႃႈ တေပဵၼ်ၵူၼ်းၼွၵ်ႈမိူင်း တေမီးၵူႈမဵဝ်းၶႃႈ။ ၵူဝ်ႇရီႇယႃး ဢင်းၵိတ်ႉ တေမီးလၢႆလၢႆမိူင်းၼၼ်ႉၼႃႇၶႃႈ ၼႆပိူၼ်ႈမႃးလႄႇတီႈၼႆႈ။ ယဝ်ႉၵေႃႈ ပေႃးဝႃႈမႃးၼႆၸိုင် ၼႄႉၼမ်းဝႃႈမႃးမိူဝ်ႈၵၢင်ဝၼ်းပႆႇတူၵ်းႁႄႉ ၵေႃႈတေလႆႈႁၼ်တၢင်းႁၢင်ႈလီမိူဝ်ႈၵၢင်ဝၼ်းပႆႇတူၵ်း။ ယဝ်ႉၵေႃႈ ပေႃးဝႃႈၶမ်ႈမႃးၵေႃႈ တေလႆႈႁၼ်တၢင်းႁၢင်ႈလီၵၢင်ၶမ်ႈၶႃႈၼႄႇ။ ႁဝ်းသမ်ႉမႃးထိုင်တီႈၼႆႈၵေႃႈ တေပဵၼ် 10 ၼႃႇရီႇယဝ်ႉ။ မိူဝ်ႈလဵဝ်ၵေႃႈ တၼ်းတိုၵ်ႉႁၢင်ႈႁႅၼ်းတူဝ် တွၼ်ႈတႃႇတေၵႂႃႇယဵပ်ႇတီႈၶူဝ်မၢၼ်ႇဝႆႉၶႃႈဢေႃႈ။ ၸႂ်တဵၼ်ႈတဵၼ်ႈ ၵႄႇၸႂ်ယဝ်ႉၶႃႈ တၼ်းတိုၵ်ႉၸႅၼ်ႇထႅဝ်ၵၼ် ၵူၺ်းၵႃႈ ၶဝ်ဢမ်ႇပၼ်ဢဝ်ၾူၼ်းၵႂႃႇၶႃႈၼႃႇ။ ပီႈၼွင်ႉတီႈဢၼ်ၶႂ်ႈၵႂႃႇၼႆၵေႃႈ ၸိူဝ်းတီႈဢၼ်ၶႂ်ႈၵႂႃႇၼႆၵေႃႈ ၼႆ ၸူးၶိုၼ်းၵႂႃႇႁႄႉၵေႃႈ ၵူၼ်းတီႈဢၼ်ယူႇတီႈၼွၵ်ႈ ပႂ်ႉထၢႆႇပၼ်ဝီႇတီႇဢူဝ်ႇ ဢမ်ႇၸႂ်ႈၵေႃႈ ပႂ်ႉထၢႆႇၶႅပ်းႁၢင်ႈ ၸိူင်ႉၼႆၵူၺ်းၶႃႈ။ တၼ်းတိုၵ်ႉပႂ်ႉၸႅၼ်ႇထႅဝ်ယူႇ။ ဢူၺ်း တွၼ်ႈတႃႇတေၶဝ်ႈၶႃႈၼႃႇ။ ၶဝ်ႈလႃႈ။ ဢူဝ်ႈ ၸႂ်တဵၼ်ႈတဵၼ်ႈလူၺ်ႈၸႃႉ။ မႃးၼႃႇ go back, go back. ၼႆႉပဵၼ်ၸၼ်ႉၸွမ်ၸွမ်ဢႃႈ ႁိုဝ်လႃႇၼႆႉ။ ဢၼ်ၼၼ်ႉပဵၼ်ၸိၵ်းမၼ်းဢေႃႈၼႃႇ။ ၼႆႉပဵၼ်ထႃႈၸၼ်ႉၸွမ်ပိူၼ်ႈၼႃႇၶႃႈ။ ဢၼ်ဝႃႈ ယူႇၸၼ်ႉၸွမ် ဢၼ်ဝႃႈၸိူင်ႉၼႆဢႃႈၶႃႈဝႃႈ။ ႁၢင်ႈလီပႆႇၸႂ်ၶႃႈ။ ၵႃႈယဵၼ်ၸႂ်တႄႉတႄႉ ၵူၺ်းၵႃႈ ဢမ်ႇပေႃးႁတ်းၼိုင်ၼႃႇႁိုဝ်။ တူၵ်းၸႂ် တူၵ်းၸႂ်။ တေၶိုၼ်းဢွၼ်ပီႈၼွင်ႉၶဝ် ၵႂႃႇတူၺ်းတၢင်းပုၼ်ႉၶႃႈ ဝႃႈပဵၼ်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ တႄႉၵေႃႈ ၶႃႈၶဝ်မႃးၸွမ်းၶႃႈ။ ၼႂ်းၼႆႉ ပိူၼ်ႈႁႂ်ႈလုတ်ႇလႅၼ်ႈယႃႈၶႃႈၼႃႇ ၼႆႉ တီႈၼၼ်ႈ။ ပေႃးၾူၼ်မႃးၼႆၸိုင်ၼႆ ၸိူဝ်းတီႈၶဝ်ႁူမ်ႇဝႆႉ တၢင်ႇၸိူဝ်းၼႆႉၼႆ ၶဝ်တေပၼ်ၼင်ႈၶဝ်။ ၵူၺ်းၵႃႈ ႁဝ်းမႃးႁႄႉ မိူဝ်ႈၼႆႉသမ်ႉပဵၼ်ၶၢဝ်းၾူၼ် ယဝ်ႉၵေႃႈ မိူဝ်ႈၼႆႉသမ်ႉၾူၼ်တူၵ်းလႄႈၼႆ ၶဝ်ၸိူဝ်းၶိုၼ်းဢမ်ႇပၼ်ၼင်ႈၶႃႈ။ တၢင်းၵၢမ်ႇလီၵႂႃႇၶဝ် ၶဝ်တင်းပၼ်ၶိုၼ်ႈ။ တူဝ်လီငၢမ်းၵေႃႈ တေၶိုၼ်းလူင်းၵႂႃႇၶိုၼ်း။ ဢၼ်ၼႆႉၵေႃႈ တေပဵၼ်ယူႇ ႁဝ်းၶႃႈတေၶီႇလိပ်ႉၼႆႉ တေပဵၼ် ထၢပ်ႈ 74 ၶႃႈၼႆ။ လူင်းၵႂႃႇၼႆႉၼႆ တီႈလိပ်ႉပိူၼ်ႈၼႆႉၼႆ ပိူၼ်ႈတေဢဝ်ႁႂ်ႈၼႄဝႆႉ တၢင်းႁၢင်ႈလီ တၢင်းဝဵင်းမိူင်းထႆးပိူၼ်ႈ ၸိူင်ႉၼႆၶႃႈ။ ဢေႃႈ ယွၼ်ႉပိူဝ်ႈမၼ်းလူင်းဝႆးၼႃႇလႃႈလႄႈၼႆ ၶဝ်ၵူဝ်ႁဝ်းမဝ်း ယဝ်ႉၵေႃႈ ၶဝ်တေႁႂ်ႈႁဝ်းတူၺ်းဝႆႉဢၼ်ၼၼ်ႉ ၼင်ႇႁိုဝ်ႁဝ်းတေဢမ်ႇမဝ်း ၸိူင်ႉၼႆၶႃႈ။ ဢေႃႈ ႁႂ်ႈထွမ်ႇတူၺ်း ႁဝ်းယူႇၸိူင်ႉၼႆၼႆ ႁၢင်ႈႁူပေႃးၼူၵ်ႇၵႂႃႇၶႃႈၼႃႇ။ ႁူၼႆႉၼူၵ်ႇမူတ်း ၸိူင်ႉၼႆၶႃႈ။ ႁဝ်းပေႃးဢွၵ်ႇၵႂႃႇယဝ်ႉၼႆ ပွပ်ႉၼႆ ပေႃးဝႃႈၶႃႈၼႃႇ ႁူၼႆႉ ယွၼ်ႉပိူဝ်ႈဝႃႈ မၼ်းဝႆးႁႅင်းၼႃႇလႄႈၼႆ ၵေႃႈတေလႆႈဝႃႈ ပဵၼ်တူဝ်ထူပ်းဢၼ်ၼိုင်ႈ တီႈလႆႈမႃးၶီႇလိပ်ႉ ၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ တေမီးၵူၼ်းၸွမ်းသူင်ႇ တီႈၽၼၵ်ႉငၢၼ်းၶဝ် ပေႃးတေၶိုၼ်ႈတေလူင်းၵေႃႈၼႆ ၶဝ်တေၸွမ်းသူင်ႇဝႆႉ ၸိူင်ႉၼႆၶႃႈ။ ၵေႃႈထိုင်ၸၼ်ႉထၢပ်ႈ 4 ၵေႃႈၼႆ ႁဝ်းၶႃႈတေၶိုၼ်းလႆႈၵႂႃႇတီႈၼႂ်းၵၢတ်ႇၶဝ်ၶႃႈ။ ဢေႃႈ ၵၢတ်ႇၼႆႉၵေႃႈ တေပဵၼ်တီႈၼႂ်းၵၢတ်ႇၶဝ် ႁႄႉၵေႃႈ ၶဝ်တေၶိုၼ်းမႃး ၼႄဝႆႉ ပရႅၼ်းလၢႆလၢႆမဵဝ်း တီႈပဵၼ်ၵႃႈႁႅင်းၼႃႇၶႃႈၼႃႇ ၸိူင်ႉၼႆ ႁႄႉၵေႃႈ ၶဝ်မႃးသူင်ႇ ႁဝ်းၵေႃႈၶိုၼ်းပႆလူင်းၵႂႃႇ တေႃႇထိုင်ၸၼ်ႉ 4 ၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ ၸိူင်ႉၼႆၵေႃႈၼႆ တေပဵၼ် ပရႅၼ်းလၢႆလၢႆၶႃႈ။ ဢေႃႈ တေလႆႈဝႃႈ ၵႃႈၶၼ်မၼ်းၵေႃႈ သုင်တႄႉသုင်ဝႃႈ ႁဝ်းၵေႃႈၵႂႃႇယိပ်းတူၺ်း ယိပ်းတူၺ်း။ ဢၼ်ၼၼ်ႉတႄႉၵေႃႈ တေပဵၼ်ထူင် ဢီႈသင်ၵေႃႈ ထူင်ဢွၵ်ႇတၢင်းၶႃႈၼႃႇ တေပဵၼ် 16,000 ၶႃႈ။ ထူင်ဢွၼ်ႇၼၼ်ႉၼႆႉၵူၺ်း 16,000 ၵေႃႈ တူၵ်း 11 သႅၼ်ပၢႆ ငိုၼ်းမိူင်းႁဝ်းၶႃႈၼႃႇ မီးၶိုပ်ႈပၢႆဢိတ်းၸႅတ်ႈၼိုင်ႈ။ ဢၼ်ၼႆႉသမ်ႉ တေပဵၼ်ထူင်ယႂ်ႇထႅင်ႈဢိတ်းၼိုင်ႈ မီး 2 ၶိုပ်ႈၶႃႈ။ ၵေႃႈ 2 ၶိုပ်ႈပၢႆဢိတ်းၸႅတ်ႈၼိုင်ႈၵေႃႈၼႆ ၵႃႈၶၼ်မၼ်းၼႆႉၵေႃႈၼႆ တေတူၵ်းယူႇ 20,000 ၶႃႈၼႃႇ။ 20,000 ငိုၼ်းထႆးၵေႃႈ တေတူၵ်းငိုၼ်းမိူင်းႁဝ်းၼႆႉ 14 သႅၼ်ပၢႆၶႃႈ။ ၵေႃႈ ထူင်ဢွၵ်ႇတၢင်း ၸိူင်ႉၼႆၵူၺ်းၶႃႈၼႃႇ။ ဢူဝ်ႇၶေႇ ၵူၺ်းၵႃႈ မၼ်းပဵၼ်ပရႅၼ်းၼႆႉ မၼ်းၵေႃႈတေလႆႈဝႃႈ ၸႂ်ႉလီတႄႉတႄႉဝႃႈဝႃႈၼၼ်ႉၶႃႈၼႃႇ။ တႄႇဝႃႈ ၶဝ်ၵေႃႈတေလႆႈဝႃႈ ၵႃႈတႄႉတႄႉ။ ဢၼ်ၼႆႉၵေႃႈ တေ ၶိုၼ်းဢွၵ်ႇမိူဝ်းယဝ်ႉၶႃႈ။ တၵ်းသူင်ႇသင်ႇၵၼ်ႁေၵေႃႈၼႆႉ ပႃႈပႃႈၶဝ်ၵေႃႈ တေၶိုၼ်းမိူဝ်းတီႈႁူင်းလိုဝ်ႈသဝ်း တီႈပႃႈပႃႈၶဝ်မႃးလိုဝ်ႈယဝ်ႉၶႃႈ။ ဢၼ်ၼႆႉၵေႃႈ တေပဵၼ်ပႃႈပႃႈၶဝ် တီႈမူႇၸေႊ ၵႂႃႇတီႈသီႇႁူဝ်ႇမႃးႁေၵေႃႈၼႆႉ ၸူးၶိုၼ်းမႃးဝႄႉလႄႇတီႈမိူင်းထႆး ၸိူင်ႉၼႆၶႃႈ။ ဢေႃႈ ပီႈၼွင်ႉမူႇၸေႊၶႃႈ။ ၵေႃႈ ပႃးဝႆႉၵၼ်တီႈၼႆႈသေၵေႃႈ ႁဝ်းၵေႃႈတေၶိုၼ်းပႅၼ်ႇမိူဝ်းတီႈ ၽရၢမ်း 2 ၶႃႈၼႆႉ။ ဢၼ်ၼႆႉၵေႃႈ တေပဵၼ်တၢင်းႁၢင်ႈလီၼွၵ်ႈတိုၵ်းၶႃႈ သုင်တႄႉၼႃႇ။ ဢၼ်ၼႆႉၵေႃႈ ႁဝ်းၵေႃႈမႃးတီႈ ယၢင်ႇဢေႃႈ တႃႈလူတ်ႉၾႆးၶႃႈၼေႃႈ။ တႃႈလူတ်ႉၾႆးႁေၵေႃႈ တေမႃးၶီႇလူတ်ႉၾႆးၶႃႈ။ ႁဝ်းဢွၼ်ၵၼ်ၶိုၼ်းၵႂႃႇတူၺ်းလူတ်ႉၾႆးတီႈမိူင်းထႆး ဝႃႈပဵၼ်ၸိူင်ႉႁိုဝ်ၼႆၶႃႈ။ ဢၼ်ၼႆႉၵေႃႈ တေပဵၼ်ၼႂ်းလူတ်ႉၾႆးၶႃႈၼႆႉ။ ယွၼ်ႉပိူဝ်ႈပဵၼ် 10 မူင်းပၢႆယဝ်ႉလႄႈၼႆႉ ပိူၼ်ႈၵေႃႈပႅၼ်ႇၵၢၼ်မႃးလႄႈၼႆႉ တေလႆႈဝႃႈတဵမ်ပိၵ်ႉၶႃႈ။ ၵမ်ႈၽွင်ႈၵေႃႈၸုၵ်း ၵမ်ႈၽွင်ႈၵေႃႈၼင်ႈ ၸိူင်ႉၼႆၶႃႈ။ ဢဝ် ၶႂ်ႈယူႇၸိူင်ႉႁိုဝ်ၵေႃႈလႆႈ။ ၼႆႉၵေႃႈ တေၵႂႃႇတီႈပၢင်ဝႃႉ။